မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ပဵၼ်ဢူၺ်းၵေႃႉၵၼ် ႁဵဝ်ၵေႃႈ ဢဝ်ၼမ်ႉၵူတ်းၼႆႉ ႁၢတ်ႇသႂ်ႇၵၼ်ၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၵူၼ်းယၢၼ်မိူင်း သင်ၸိူဝ်ႉၼင်ႇဝႃႈ ႁဵတ်းၽိတ်းႁူၵ်းၶေႃႈၼႆၼႆၸိုင် တေၸၢင်ႈၺႃးဢဝ်တူဝ်ၼႆႉ သူင်ႇပွၵ်ႈၶိုၼ်းမိူင်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်သေၵေႃႈ တီႉၺွပ်းၵုမ်းတူဝ် ၼၢင်းသၢဝ်သႃႇမီႇရေႃႇ ဢႃႇယုလႆႈ 28 ပီၶႃႈ တီႈၼိူဝ်လူတ်ႉၾႆးသၢႆ ယႃႇလႃႇ ၼၶွၼ်းသီထမ်ႇမရၢတ်ႈ တီႈတႃႈလူတ်ႉၾႆး ဢိူင်ႇႁၢတ်ႇယႂ်ႇ ၸႄႈဝဵင်းႁၢတ်ႇယႂ်ႇ ၸႄႈတွၼ်ႈသူင်ၶလႃၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈၼႆ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 ပီ 2026 ၼၼ်ႉၼႆ မၼ်းၼၢင်းၼႆႉၶႃႈ လႆႈသိုပ်ႇၾူၼ်းႁႃ ဢူၺ်းၵေႃႉၶႃႈၼေႃႈ ဝႃႈႁႂ်ႈမႃးႁူပ်ႉထူပ်းၵၼ် တၢင်းပေႃးတွၼ်ႈလႅမ်တႃႈသီ ဢိူင်ႇလႅမ်ၽူဝ်း ၸႄႈဝဵင်းယႃႇရိင်ႇ ၸႄႈတွၼ်ႈပၢတ်ႉတႃႇၼီႇၼႆၶႃႈ။ ၽိူဝ်ႇဝႃႈဢူၺ်းၵေႃႉမၼ်းမႃးထိုင်ယဝ်ႉၼႆၶႃႈ မၼ်းၼၢင်းၼႆႉၵေႃႈ လႆႈၵႂႃႇၸမ်ၸမ် ၵႂႃႇၶီႇလူတ်ႉၶိူင်ႈၼႃႇ ၵႂႃႇၵိုတ်းၸမ်ၸမ် ႁဵဝ်ၵေႃႈ ပႆၵႂႃႇႁႃၶႃႈ။ ၵမ်းၼႆႉၵေႃႈ ဢဝ်ၼမ်ႉၵူတ်း တီႈဢၼ်ႁၢင်ႈႁႅၼ်းမႃးၼၼ်ႉၶႃႈၼႃႇ ႁၢတ်ႇသႂ်ႇၸွမ်းၼႃႈ ၸွမ်းတူဝ် ၸွမ်းၶိင်း ဢူၺ်းၵေႃႉ ၵမ်းၼၼ်ႉၵေႃႈ ၶီႇလူတ်ႉႁဵဝ်ၵေႃႈ ပၢႆႈၵႂႃႇ ႁဵတ်းၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆ ပီႈဢၢႆႈၶွင်ၵူၼ်းၵေႃႉဢၼ်ၺႃးၼၼ်ႉၵေႃႈ လႆႈၶဝ်ႈၵႂႃႇတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈၶဝ် ႁဵတ်းၸိူင်ႉၼႆ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူႉ သၢၵ်ႈသေႇလၵ်းထၢၼ်မၼ်းႁဵဝ်ၵေႃႈ ၸွမ်းႁႃတူဝ် ထိုင်တီႈတီႉၺွပ်းၵုမ်းတူဝ်လႆႈ ၼႂ်းပွၵ်ႈၵမ်းၼႆႉ။ ၽိူဝ်ႇဝႃႈလႆႈတွင်ႈလႆႈထၢမ်ႁေၼႆ မၼ်းၼၢင်းၼႆႉတႄႉၵေႃႈ ပၢၵ်ႈပႅတ်ႈၶႃႈၼေႃႈ ၶေႃႈၵၢဝ်ႇၼႆႉဝႃႈ သင်ဝႃႈႁဵတ်းၸိူင်ႉၼႆ ၵူၺ်းယွမ်းႁပ်ႉဝႃႈ လွင်ႈတီႈဢၼ်မၼ်းၼၢင်းႁဵတ်းၵႂႃႇၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ၸႂ်ၸႃႉၸႂ်လမ် လွင်ႈသုၼ်ႇတူဝ်ၼႆၶႃႈ ယွၼ်ႉၵွပ်ႈပိူဝ်ႈဝႃႈ ၵႆႉထုၵ်ႇၺႃး မိူၼ်ၸိူင်ႉဝႃႈ ပူၼ်ႉပႅၼ် ၾၢႆႇတၢင်းၵၢမ်ႇမႃးဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ဝိူၵ်ႉၽွႆႉ တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼမ်ႉၵူတ်း ၼမ်ႉၵူတ်းၼႆ မိူဝ်ႈၵူႈပွၵ်ႈႁဝ်းၶႃႈ ယၢမ်ႈငိၼ်းႁဵတ်းၼႆၵူၺ်းၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ပွင်ႇဝႃႈတိုၵ်ႉမီးယူႇၶႃႈၼၼ်ႉၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၵူၼ်းလွမ်ၶဝ်ႈမိူင်း ထုၵ်ႇၺႃးတီႉၺွပ်းၵုမ်းတူဝ်ထႅင်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်ႁဵဝ်ၵေႃႈ တီႉၺွပ်းၵုမ်းတူဝ်ၵူၼ်းမိူင်းၶႅမ်ႇပူဝ်းတီးယႃး 14 ၵေႃႉၶႃႈ ပဵၼ်ၽူႈၸၢႆးႁူၵ်းၵေႃႉ ၽူႈယိင်းသီႇၵေႃႉ လုၵ်ႈဢွၼ်ႇသီႇၵေႃႉ မိူဝ်ႈၽွင်းတေလၵ်ႉလွမ်ၶဝ်ႈမိူင်း တၢင်းသဵၼ်ႈတၢင်းသၽႃႇဝ တီႈႁိမ်းႁွမ်းဝၢၼ်ႈပိုင်ႈ ၶျၼၢင်းလၢင်ႉ ႁဵတ်းၼႆဢေႃႈ။ လႆႈတွင်ႈလႆႈထၢမ်ႁေၵေႃႈ လႆႈႁူႉဝႃႈ ၸိူဝ်းၶဝ်ၼႆႉတႄႉၵေႃႈ လုၵ်ႉမႃးတီႈၸႄႈတွၼ်ႈၽြႃးတပွင် မိူင်းၶႅမ်ႇပူဝ်းတီးယႃး ပိူဝ်ႈတႃႇၶဝ်ႈႁဵတ်းၵၢၼ်ၵေႃႇသၢင်ႈ တီႈၼႂ်းၸႄႈတွၼ်ႈၸၼ်ထပူႇရီႇ ယွၼ်ႉၵွပ်ႈပိူဝ်ႈဝႃႈ ယူႇတီႈၼႂ်းမိူင်းတူဝ်ၸဝ်ႈၵဝ်ႇၵေႃႈ ဢမ်ႇမီးၵၢၼ်မီးငၢၼ်းႁဵတ်းၼႆၶႃႈ။ လႆႈၸၢႆႇပၼ်ၵႃႈၵူၼ်းဢွၼ်ၶဝ်ႈမိူင်းၼႆႉ 3000 ဝၢတ်ႇ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်တွၼ်ႈၼိုင်ႈၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈၽဵတ်ႉ ထႆးထီႇဝီႇ သူဝ်ႇသျႄႇ တၢင်ႇဝႆႉၼႆၶႃႈ။ ၶႃႈတေယွၼ်းဢဝ်ၶႅပ်းႁၢင်ႈဢၼ်ၼႆႉၼႄသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၵဵဝ်ႇလူၺ်ႈလွင်ႈမၢႆမီႈ ဢၼ်ၼႆႉၵေႃႈတေလႆႈဝႃႈပဵၼ်လွင်ႈယႂ်ႇၶႃႈၼႃႇ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၶၢၼ်ပၢၵ်ႇႁွင်ႈၵၢၼ်ၸွမ်ၽွင်းလူင်မိူင်းထႆး လႆႈဢွၵ်ႇမႃးလၢတ်ႈဝႃႈ တီႈပၢင်ၵုမ်ၶၼရတ်ႉထမုၼ်တရီ ၶရမေႃး ၼၼ်ႉၶႃႈ မီးလွင်ႈႁၼ်လီ ဝႃႈလူၺ်ႈလွင်ႈသူင်ႇၵူၼ်းႁႅင်းၵၢၼ် ဢၼ်ႁဵတ်းၽိတ်းၼႆႉ ပွၵ်ႈမိူင်း ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ မၵ်းမၼ်ႈလွင်ႈတၢင်းၽိတ်း တၢင်းၽိတ်းၸိူင်ႉႁိုဝ် တေၸၢင်ႈဢဝ်သူင်ႇပွၵ်ႈမိူင်း ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ၵေႃႈတေမီးယူႇ ႁူၵ်းတၢင်းၽိတ်းၼႆႉၼႆၶႃႈ။ ၶေႃႈထီႉၼိုင်ႈၶႃႈ ၶဝ်ႈမႃး ဢမ်ႇၼၼ်ၵေႃႈ ယူႇဝႆႉတီႈၼႂ်းမိူင်း လူၺ်ႈတီႈဢမ်ႇၸွမ်းပိူင်ၼႆၶႃႈ။ ၵေႃႈပွင်ႇဝႃႈ ဢမ်ႇမီးဝတ်းဢမ်ႇမီးဝႂ်ၼၼ်ႉၼႃႇၼေႃႈ။ ၶေႃႈထီႉသွင်ၼႆႉၵေႃႈ ႁဵတ်းၵၢၼ်ယူႇတီႈၼႂ်းမိူင်း လူၺ်ႈတီႈဢမ်ႇၸွမ်းပိူင် ဢမ်ႇႁဵတ်းၸွမ်းပိူင်ၼႆၶႃႈ။ ႁဵတ်းၵၢၼ်ဢမ်ႇၸွမ်းပိူင်ၼေႃႈ။ ၶေႃႈထီႉသၢမ် ႁဵတ်းၵၢၼ်ပၢႆးမၢၵ်ႈမီး လူၺ်ႈတီႈဢမ်ႇၸွမ်းပိူင် ပဵၼ်ႁႅင်းၵၢၼ်ယၢၼ်မိူင်းႁေၵေႃႈ ႁဵတ်းၵၢၼ်ၵႃႉၵႃႉၶၢႆၶၢႆ ႁဵတ်းၵၢၼ်ပၢႆးမၢၵ်ႈမီး ႁင်းတူဝ်ၵဝ်ႇၼႆၶႃႈ။ ၶေႃႈထီႉသီႇ ပွမ် ၽိုၼ်လိၵ်ႈၽိုၼ်လၢႆး ဢေႇၵသၢၼ်ဝတ်းဝႂ် ဢၼ်တူႉဢၼ်ပွမ် ၸႂ်ႉတိုဝ်းဢေႇၵသၢၼ်ဝတ်းဝႂ် ဢၼ်တူႉဢၼ်ပွမ်။ ၶေႃႈထီႉႁႃႈ မီးလွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇၸွမ်းပၵ်းပိူင်ႁေၵေႃႈ ၺႃးတၢမ်ႇၶွၵ်ႈ 3 ပီၶိုၼ်ႈၼိူဝ်။ ဢၼ်ၼႆႉတႄႉၵေႃႈ မၼ်းတေၶႂ်ႈမီးတီႈပွင်ႇၵႂၢမ်းမၢႆ မိူၼ်ၸိူင်ႉၼင်ႇ မၢင်ပွၵ်ႈမၢင်လႂ်ၼႆႉ တၢင်းၽိတ်းၵဵဝ်ႇလူၺ်ႈလွင်ႈယႃႈမဝ်းၵမ်ႁႃႉ တၢင်းၽိတ်းၵဵဝ်ႇလူၺ်ႈလွင်ႈ ႁေႃႈၵႃးၽႃႇပိူၼ်ႈႁႃႉ သင်ႁႃႉ ႁဵတ်းၼႆၶႃႈၵွၼ်ႇၼေႃႈ။ ပေႃးဝႃႈတၢင်းၽိတ်းၼႆႉ မၼ်းၼမ်လိူဝ်သေ 3 ပီၶိုၼ်ႈၼိူဝ်ၼႆၵေႃႈ ၸၢင်ႈၺႃးၼႂ်းတွၼ်ႈၼႆႉၼႆၶႃႈၼေႃႈ။ မၼ်းၸင်ႇဝႃႈ သူင်ႇတူဝ်ပွၵ်ႈမိူင်းၼႆၶႃႈ။ ၶေႃႈထီႉႁူၵ်းသမ်ႉ ပဵၼ်ၵူၼ်းဢၼ်ႁဵတ်း ၶေႃႈ 1 တေႃႇထိုင် 5 ဢၼ်မၼ်းၵေႃႈ ၵူၼ်းၵမ်ႉထႅမ် လွင်ႈႁဵတ်းတၢင်းသၢင်ႈ ၶေႃႈ 1 ထိုင် 5 ၼၼ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ႁႂ်ႈဢဝ်တူဝ်ၵူၼ်းတီႈဢၼ်ႁဵတ်းၽိတ်းၼႆႉ သူင်ႇပွၵ်ႈၶိုၼ်းမိူင်းၽႂ်မိူင်းမၼ်းၵႂႃႇ ႁဵတ်းၼႆဢေႃႈ။ ၵမ်းၼႆႉသမ်ႉၼႆ ထႅင်ႈဢၼ်ၼိုင်ႈၼႆ သင်ၸိူဝ်ႉၼင်ႇဝႃႈ ဢမ်ႇမီးသၼ်ၶျၢတ်ႈ ၼႄႉၼႄႉၼွၼ်းၼွၼ်း မိူၼ်ၸိူင်ႉဝႃႈ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းမိူင်းလႂ်ၵေႃႈဢမ်ႇႁူႉၼႆ ပေႃးဝႃႈသိုဝ်ႈသိုဝ်ႈၵေႃႈ ၵူၼ်းႁၢမ်းမိူင်း ၵူၼ်းႁဵတ်းၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ယွၼ်ႉၸႂ်ႉထွႆႈၵႂၢမ်းတီႈ ၶဝ်ႈၸႂ်ငၢႆႈငၢႆႈၶႃႈၼႃႇ။ ဢၼ်ၼႆႉ ပေႃးပဵၼ်ၸိူင်ႉၼႆသမ်ႉ ၸွင်ႇတေလွတ်ႈႁႃႉၼႆၵေႃႈ ဢမ်ႇလွတ်ႈၼႆၶႃႈၼေႃႈ။ ႁႂ်ႈလႆႈသူင်ႇၵႂႃႇၶိုၼ်းမိူင်းတီႈဢၼ်ၶဝ်လုၵ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈ ၽဵၵ်ႉဢီးၸၼ်ႉၼႆႉ တၢင်ႇဝႆႉၼႆၶႃႈ။ ၵွပ်ႈၼၼ်လႄႈ ပီႈပီႈၼွင်ႉၼွင်ႉႁဝ်းၶဝ် မၢင်ၸိူဝ်းတီႈဢၼ်မီးဝႆႉ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ မိူၼ်ၸိူင်ႉဝတ်ႉႁူဝ်သုၼ်ၼႆႉၶႃႈၼႃႇ ပိူၼ်ႈတေတႅမ်ႈဝႆႉဝႃႈ บุคคลไม่มีสถานะทางทะเบียน ၼႆၶႃႈ။ မၼ်းၵေႃႈၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ပဵၼ်ၵူၼ်းတီႈဢမ်ႇႁူႉဝႃႈပဵၼ်ၵူၼ်းမိူင်းလႂ် ႁဵတ်းၸိူင်ႉၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ၾၢင်ႉသတိၵၼ် ႁင်းၽႂ်ႁင်းမၼ်းႁႂ်ႈၼႄၼေႃႈ။ တူဝ်ယၢင်ႇမၼ်း မိူၼ်ၸိူင်ႉဝႃႈ ပဵၼ် บุคคลไม่มีสถานะทางทะเบียน ႁႂ်ႈၼႄၼေႃႈ။ ၵမ်းၼႆႉ ဢွၼ်ၼႃႈတီႈလႆႈဝတ်ႉဢၼ်ၼႆႉ လုၵ်ႉလႂ်မႃးၼႆ ဢမ်ႇၸႂ်ႈႁႃႉ ၵေႃႈလုၵ်ႉတီႈမိူင်းႁူမ်ႈတုမ်မႃးၼႆၼေႃႈ။ ဢမ်ႇသင်ထုၵ်ႇ ပိူၼ်ႈၵေႃႈၸၢင်ႈဢဝ်သူင်ႇၶိုၼ်းတီႈမိူင်းႁူမ်ႈတုမ်ႁႂ်ႈၼႄၼႃႇ။ တူဝ်ယၢင်ႇမၼ်းၶႃႈၵေႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈတႅၵ်ႈၼိူင်းၼႄ တူဝ်ယၢင်ႇမၼ်းၵႃႈၼၼ်ႉၵူၺ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈၼႃႇ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈလွင်ႈယႂ်ႇမိူၼ်ၵၼ်ၼေႃႈ။ တွၼ်ႈတႃႇၵူၼ်းမၢင်ၸိူဝ်းတီႈဢၼ်မီးႁေႃမီးႁိူၼ်းဝႆႉတႄႉ မၼ်းၵေႃႈဢမ်ႇယၢပ်ႇၶႃႈၼေႃႈ။ တွၼ်ႈတႃႇၵူၼ်းတီႈဢမ်ႇမီးႁေႃႁိူၼ်းဝႆႉ တၢင်းမိူင်းတႆးမိူင်းႁူမ်ႈတုမ်ႁေၼႆၵေႃႈ ပေႃးဝႃႈႁဵတ်းၽိတ်းမႃးၼႆတႄႉၵေႃႈ ပိူၼ်ႈၵေႃႈတေဢဝ်သူင်ႇပွၵ်ႈမိူင်းဢၼ်ဝႃႈၼၼ်ႉယဝ်ႉၶႃႈ။ လွင်ႈၼႆႉ သင်ဝႃႈပီႈၼွင်ႉၶႃႈၶဝ် ၶႂ်ႈႁူႉထႅင်ႈလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆၵေႃႈ ၶဝ်ဢၢၼ်ႇလႆႈထႅင်ႈၶႃႈၼေႃႈ တီႈႁွင်ႈၵၢၼ်ၾၢႆႇလူင်ပွင်ၸိုင်ႈၵေႃႈ ပိုၼ်ၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ်ၼႆၶႃႈ။ ဢဝ်ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။